ၼႆၵေႃႈ မႃးတူၺ်းၼေႃႈ။ ဢေႃႈၶႃႈ ၵေႃႈ သုတ်းသဵင်ႈၵႂႃႇယဝ်ႉၼေႃႈ ဢၼ်တႃႇလွၵ်းလၢႆးႁဵတ်းတၢင်းၵိၼ် ႁဵတ်းၽၵ်းၵိၼ်ႁင်းၵူၺ်းၼေႃႈ ၼႂ်းပၢၼ်သၽႃႇဝယႃႉၶူဝ်ႇဝိတ်ႉ ၸိူင်ႉၼႆၼႆႉၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်လႆႈၸႂ် ၶိူဝ်းႁဝ်းသွင်ၵေႃႉ ႁဵတ်းၽၵ်းႁင်းထႅင်ႈၼႆၵေႃႈ ယႃႇလိုမ်းၼႃႇ ပၼ်ဢဵၼ်ပၼ်ႁႅင်းၵၼ်ၼႆၵေႃႈ ၶွမ်းမႅၼ်ႉၵၼ်။ သင်ၸိူဝ်ႉဝႃႈ မီးၶေႃႈၵႂၢမ်းၼႆၵေႃႈ တႅမ်ႈၵႂႃႇၼႂ်းၶလိပ်ႉဝီႇတီႇဢူဝ်ႇၼႆႉၼေႃႈ။ ၵေႃႈၼင်ႇႁိုဝ်ၶႃႈသွင်ၵေႃႉ တေလႆႈမီးဢဵၼ်ႁႅင်း ႁဵတ်းသၢင်ႈတေႃႇၵႂႃႇၼႆႉၼေႃႈ။ ယႃႇလိုမ်းၼႃႇ ပႂ်ႉမုင်ႈမွင်းၵၼ် ဢၼ်ၼႆႉပဵၼ်ႁႅင်းၵၼ်ၶႃႈ။ မႂ်ႇ